ၸုမ်းၼၢင်းယိင်းၸွၼ်ႉဢဝ်မႃးပၼ်တီႈတၢၼ်းမိူဝ်းၼႆႉ ၵႂႃႇႁႅမ်ၵၼ်ဢဝ် ၵူၺ်းၶူးလႆႈၵႂႃႇၵႄႈဢဝ်ၵမ်းၼႆႉ။ ႁဵတ်းသင်လႃႇ မႄႈယိင်းဝႃႈ ၵဝ်ၵေႃႈႁဵတ်းၵၢၼ်ႁိူဝ်ႉ ၵဝ်ဢမ်ႇႁုင်ၶဝ်ႈၽၵ်းလဵင်ႉမႂ်း ၼႆဝႃႈ။ ၽူဝ်ဝႃႈ ၽုတ်းတႃႉမႃး မၼ်းႁိူဝ်ႉမၼ်းၵေႃႈႁႅမ်ဝႆႉ ဢဝ်ၸႂ်ၽူဝ်မႃးႁိူၼ်းၼႆႉ ဢမ်ႇႁုင်ၶဝ်ႈၽၵ်းလဵင်ႉဝႃႈၼႆ သုၼ်ႇလႆႈၶဝ်ဝႃႈ။ သုၼ်ႇလႆႈ။ ၼႆႉဢမ်ႇလႆႈသႄႉၼႃႇ မၼ်းၵိုင်ႇလႅပ်ႈႁဝ်းႁႃႉ ဢမ်ႇၵိုင်ႇလႅပ်ႈႁဝ်းႁႃႉၼႆ ၶူးလၢတ်ႈ မိူဝ်ႈၵႆႈ မိူဝ်ႈတႄႇပိုတ်ႇၼၼ်ႉ ၼွင်ႉၸႂ် ဢၼ်ႁဝ်းမီးဝႆႉယူႇၼႆႉ ႁဝ်းႁၵ်ႉသႃဝႆႉၵွၼ်ႇလႃႈ။ ၼႃႈႁိူၼ်းၼိုင်ႈလင်ၼႆႉ ၵူၼ်းၸၢႆးၼႆႉ ပၼ်မႄႈယိင်းယိပ်းငိုၼ်းတႃႇသေႇ။ ၼႃႈႁိူၼ်းၵႃႈလႂ်ဢႃႈ မႄႈၵႂႃႇၸၢႆႇဢီႈသင် ၵႂႃႇသိုဝ်ႉဢီႈသင် မၼ်းၼမ်ထၢမ်ႁေ ပွၵ်ႈမၼ်းၵေႃႈဢမ်ႇႁူႉလိၵ်ႈလူး။ ဢဝ်ၸႃႉ ႁဝ်းတေယွၼ်းသူႇၼႆႉယင်းထႅင်ႈလႃႈ။ ၵမ်းၼႆႉ ႁၢမ်ႈတေလၢတ်ႈၵၼ်ထႅင်ႈ။ တီႈၼင်ႈၼိူဝ်ၵျွင်းမုၼ်ၸဝ်ႈၼၼ်ႉ ၵူၼ်းၸၢႆးလႆႈၼင်ႈသုင် မႄႈယိင်းလႆႈၼင်ႈတႅပ်ႇ ၼႆႉမီးပၼ်ႁႃ ယၢမ်ႈမီး။ ဢူႈ တေလၢတ်ႈၼႄသူ ႁဵတ်းသင်လႄႈ လႆႈႁဵတ်းၸိူင်ႉၼၼ်။ မႄႈယိင်းၼႆႉ တွင်ႈယႃႇသီမႃးႁႃႉ။ မႃးၶႃႈ။ ပေႃးၵႂႃႇၼင်ႈထုၵ်ႇထူလူင်ၵၼ်ၼၼ်ႉ ပေႃးဢွၵ်ႇဢၼ်ဝဵၼ်ႁၢင်ႈမႃး တွင်ႈၶႅပ်ႇ။ တႄႉ ၵူၼ်းယိင်းၵူၼ်းၸၢႆး ၵႂႃႇၼင်ႈၶူၼ်းၵၼ် ၼွင်ႉၶႃႈ မႃးၵႂႃႇၵမ်းလူမ်းၵၼ် တွင်ႈလီ။ ၵွပ်ႈပိူဝ်ႈၼၼ် ဢိင်ၼိူဝ်သႃႇသၼႃႇႁေလႄႈ ပိူၼ်ႈတွင်ႈၵႆႉၽႄဝႆႉ။ မၼ်းပဵၼ်တၢၼ်ႇသဵၼ်ႈၼွၼ်းၼႆႉ မၼ်းပဵၼ်တီႈဢၼ်မူတ်းသႂ်။ ၵူဝ်ၵႂႃႇႁဵတ်း မၼ်းၸႂ်ၵူၼ်းမၼ်းမိူၼ်ၵၼ်လူး။ တေႃႈၵႂႃႇၵျွင်းမုၼ်ၸဝ်ႈၼႆႉ တႆးၵႂႃႇၵျွင်းမုၼ်ၸဝ်ႈ ၶမ်ႈၽွင်ႈၶႂ်ႈၵႂႃႇၵဝ်းသၢဝ်လႄႈ ၵႂႃႇဝႆႉ ၵူၼ်းၸၢႆးၼုမ်ႇၼႃႇ ဢေႃႈၸဝ်ႈ။ ပေႃးၼႆ ပေႃးၽႅဝ်ၼိူဝ်ၵျွင်းပၼ်ၶဝ် ၼင်ႈၸွမ်းၵၼ်ၼႆ လွင်ႈတေသုၵ်ႉသၵ်ႉ။ ၵွပ်ႈပိူဝ်ႈၼၼ်လႄႈ ဢိင်ၼိူဝ်သႃႇသၼႃႇႁဝ်းလႄႈ မၼ်းၼင်ႇႁိုဝ်မၼ်းတေ ၼႃႇ ၽိူၵ်ႇသိုၼ်ႈၶၢဝ်သႂ်လႄႈ ပိူၼ်ႈၸႅၵ်ႇဝႆႉ ဢမ်ႇၸႂ်ႈလႄႈဝႃႈ တဵၵ်းတဵင်မႄႈယိင်း တေဢမ်ႇလႆႈၼင်ႈပဵင်းၵူၼ်းၸၢႆး မၼ်းဢမ်ႇၸႂ်ႈ။ ဢၼ်ၼႆႉ ႁဝ်းတေလႆႈႁူႉ။ ၵွပ်ႈပိူဝ်ႈၼၼ် သုၼ်ႇလႆႈ ဢၼ်ဝႃႈၼႆႉ မၼ်းမီးသွင်ဢၼ်လွမ်ႉဝႆႉ ယႃႇပေလိုမ်း။